မႃးၼမ်ၼႃႇ။ ၵမ်းၼႆႉ လိူၼ်ႈယွၼ်းလၢတ်ႈလွင်ႈလူတ်ႉဢိတ်းၼိုင်ႈၼႆၶႃႈၼေႃႈ။ မီးလူတ်ႉ တူဝ်ႇယူဝ်ႇတႃႇၼႆၶႃႈၼေႃႈ ပၢႆႉထပဵၼ်း YP ၼႆၶႃႈၼေႃႈ 3911 ၼႆ။ ဢၼ်ၼႆႉပဵၼ်လူတ်ႉၽႂ်ၼႆၵေႃႈ ဢွၼ်ၵၼ်ၵႂႃႇၶၢႆႉပၼ်ဢိတ်းၼိုင်ႈၼႆၶႃႈၼေႃႈ။ မၼ်း လူတ်ႉပိူၼ်ႈတေဢွၵ်ႇ မၼ်းဢွၵ်ႇဢမ်ႇလႆႈၼႆၶႃႈၼေႃႈ။ လူတ်ႉတူဝ်ႇယူဝ်ႇတႃႇၼႆၶႃႈၼေႃႈ ပၢႆႉထပဵၼ်း YP 3911 ၵဵင်းမႆႇၼႆၶႃႈၼေႃႈ။ ဢၼ်ၼႆႉပဵၼ်လူတ်ႉၽႂ်ၼႆ ပေႃးဝႃႈလႆႈငိၼ်းသဵင်မုၼ်ၸၢင်းပရၵၢတ်ႇၼႆၵေႃႈ ၵႂႃႇၶၢႆႉပၼ်ဢိတ်းၼိုင်ႈၼႆၶႃႈ။ ဢေႃႈၶႃႈ လူတ်ႉတူဝ်ႇယူဝ်ႇတႃႇ YP ၼႃႇၶႃႈ မႂ်ႇၸႂ်ႈ PP YP 3911 เชียงใหม่ กรุณาย้ายรถของท่านออกด้วยนะครับ เพราะว่าขวางทางเขาจะออกนะครับ ၸဝ်ႈလူတ်ႉ ၸဝ်ႈၵႃးၵေႃႉလႂ်ၼႆၶႃႈၼေႃႈ တီႈယိူၼ်းလူတ်ႉတူဝ်ႇယူဝ်ႇတႃႇ YP 3911 ယွၼ်းႁႂ်ႈမဵတ်ႉတႃႇသေ ယၢႆႉပၼ်လူတ်ႉၵမ်းၼိုင်ႈၼႆၶႃႈၼေႃႈ။ ပေႃးဝႃႈမၼ်းၶႂၢင်တၢင်းဝႆႉၼေႃႈ ပိူၼ်ႈတေဢွၵ်ႇမိူဝ်း ၸဝ်ႈဢွၵ်ႇမိူဝ်းၼႆၶႃႈ။ ယွၼ်းမဵတ်ႉတႃႇယႃႉၶၢမ်ႇၼႆၶႃႈၶႃႈ။ ဢေႃႈၶႃႈ ပေႃးဝႃႈၸုမ်းပီႈၼွင်ႉပၢင်ႇႁဝ်းယဝ်ႉၵႂႃႇယဝ်ႉၼႆၶႃႈၼေႃႈ။ တေမီးၸုမ်းၵႃႈတူဝ်းဝၢင်းသဵင်ႈၶမ်းၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ တီႈယူႇတၢင်းဝၢင်းသဵင်ႈၶမ်းၼႆၶႃႈ။ တူဝ်ႁဝ်းၶႃႈယူႇတၢင်းလႂ်ၼႆၵေႃႈ ဢွၼ်ၵၼ်ၼႃႇ မႃးႁၢင်ႈႁႅၼ်းဝႆႉ တီႈႁိမ်းၶူင်ႇဝေးတီးႁဝ်းၶႃႈၼႆႉၼႆၶႃႈၼေႃႈ။ ပီႈၼွင်ႉတၢင်းဝၢင်းသဵင်ႈၶမ်းႁဝ်းၶႃႈ သင်ဝႃႈပီႈၼွင်ႉတၢင်းဝၢင်းသဵင်ႈၶမ်းႁဝ်း ပႆႇၽွမ်ႉၼႆၵေႃႈ တေပဵၼ် ၸုမ်းပီႈၼွင်ႉတႆးႁဝ်းၶႃႈ ၵၢတ်ႇႁူဝ်လွႆ သၼ်သၢႆး ၼွင်ၸွမ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ႁၢင်ႈႁႅၼ်းတူဝ်ဝႆႉၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းၵၢတ်ႇႁူဝ်လွႆ ၸုမ်းၵၢတ်ႇႁူဝ်လွႆ သၼ်သၢႆး ၼွင်ၸွမ်ၼႆၶႃႈ။ ဢၼ်ၼၼ်ႉၵေႃႈ ႁၢင်ႈႁႅၼ်းတူဝ်ဝႆႉၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈ ၸုမ်းဝၢင်းသဵင်ႈၶမ်း ပႆႇၽွမ်ႉၼႆၵေႃႈ တေမီးလၢႆးမွၵ်ႇမိုဝ်းၼႆၶႃႈၼေႃႈ။ မႃးၵႃႈၼႆႉ ပေႃးဝႃႈပီႈၼွင်ႉတၵႃႇသထႃးၶဝ် ပေႃးလႆႈတူၺ်းလႆႈႁၼ်ၵၼ်ၼႆၶႃႈၼေႃႈ။ ပဵၼ်လၢႆးမွၵ်ႇမိုဝ်း ပီႈၸၢႆးၸၢႆးႁဝ်းၶႃႈၼႆၶႃႈ။ ၼႆႉၵေႃႈ တေပဵၼ်တၢင်းၵႃႈလၢႆးမွၵ်ႇမိုဝ်း ပီႈၸၢႆးၸၢႆးႁဝ်းၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေယွၼ်းၵွင်မွင်း ၸုမ်းဝင်းသဵင်ႈၶမ်းႁဝ်းၶႃႈ ၶိုၼ်ႈႁႆႇၵွင်မွင်းပၼ်ၵမ်းၼိုင်ႈ ၼႆၶႃႈၼေႃႈ။ ဢၼ်ပဵၼ်ၸုမ်းပီႈၼွင်ႉပၢင်ႁဝ်းၶႃႈၼႆႉၵေႃႈ ဢွၼ်ၵၼ်လူင်းမႃး ယဝ်ႉၵေႃႈ မႃးႁပ်ႉသူး။